မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၶႃႈ။ ပႆလူင်းၵွၼ်ႇၼႃႈ။ ယွၼ်းသဵင်တူပ်းမိုဝ်းလင်လင်သေၵမ်းၶႃႈ။ ဢေႃႈၶႃႈ ဢၼ်ႁွင်ႉဝႃႈ ပၢၼ်ၵဝ်ႇၵေႃႈ ယႃႇႁႂ်ႈႁၢႆ ၼႆၼၼ်ႉၶႃႈၼႃႇၼေႃႈ။ လၢႆးမႂ်ႇႁဝ်းၶႃႈၵေႃႈ ၼင်ႇႁိုဝ်တေၶိုတ်းၵၢပ်ႈၶိုတ်းပၢၼ်ၼၼ်ႉၼႆ ၸိူဝ်းႁဝ်းႁႃးပီႈၼွင်ႉၵေႃႈ လူဝ်ႇလႆႈၶတ်းၸႂ်ၵႂႃႇၼႆ ယွၼ်ႉၼၼ်လႄႈ ဢဝ်တၢင်းၵႃႈပၢၼ်ၵဝ်ႇႁဝ်းၶႃႈ မႃးၼႄပၼ်ပီႈၼွင်ႉၶဝ် ၼႂ်းပၢင်ပွႆး။